ဢဝ် ၶႂ်ႈႁၢင်ႈလီဝႆႉဢေႈ။ ၶႂ်ႈဢမ်ႇၵူၺ်းၼေႃႈ။ ၶဝ်ၸၢမ်းဢမ်ႇၵူၺ်း ပဵၼ်ၵူၼ်းတႆး ၵူၼ်းထႆးတႄႉ ဢမ်ႇႁူႉၼႃႇ။ ၵေႃႈၼၼ်ႉ ပီႈယွတ်ႈၼႃႇ ၸွမ်းလႆႈႁႃႉ။ လႆႈၶႃႈ ၶိုၼ်းၵၼ်တင်းၵေႃႉႁွင်ႉဝႆႉယဝ်ႉ။ မီးၵေႃႉႁႃႉ ဢမ်ႇၼႃႇ တဵမ်ၵႆ။ ဢူၺ်း ၸဝ်ႈဢိူၺ်း ၼွင်ႉ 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 ၸႂ်ႈၵူၼ်းတႆးႁႃႉ။ ၸႂ်ႈၶႃႈဢေႃႈ။ ဢေႃႈ ၵေႃႈၼၼ်ႉ ယွၼ်းပႆၵႂႃႇၸွမ်းၼႃႇ။ လႆႈၶႃႈဢေႃႈ။ မိူင်းထႆး မိူင်းထႆး တူၺ်းၵႂႃႇလႂ်ၵေႃႈ ပေႃးပဵၼ်ထႆး သီၶဵဝ် သီၶွင်ႇ သီလိူင် သီၵမ်ႇ ဢူဝ်း ပေႃးမႅပ်ႈၽိူဝ်ႇ မႅပ်ႈၽိူဝ်ႇ။ ၵဝ်မႃးမိူင်းထႆးၵေႃႈ ပေႃးလႆႈ 3 ပီ 4 ပီၼႆႉ ႁၼ်ၵဝ်ၵေႃႈ ပႆႇပေႃးမီးသၢႆပွၵ်ႈၼႆမႃး။ ၶႂ်ႈမီးသၢဝ်ၸိူင်ႉပုၼ်ႉၵေႃႈၼႃႇမႃး။ ယင်းၵေႃႈမႃးလႄႇႁၢင်ႈဢၼ်ၶဝ်ဝႃႈၼႆႉ ၵူၼ်းၼမ်ၼမ်ၼႃႇ။ မိူဝ်ႈၼႆႉလႆႈမိူဝ်းၵႃႈၵွင်ႈၼႆႉဢႃႈ။ ၵေႃႈလႆႈၸၢမ်းမႃးႁႃဢုပ်ႇတူၺ်းၵႃႈ ပေႃးႁၼ်တႄႉ ၵႂႃႇတူၺ်းၵႃႈ။ သၢဝ် ၶႂ်ႈႁၢင်ႈလီဝႆႉဢေႈ။ ၶႂ်ႈဢုပ်ႇတူၺ်းၶဝ် ၶဝ်ၸၢမ်းဢုပ်ႇတူၺ်း ပဵၼ်ၵူၼ်းတႆး ၵူၼ်းထႆးတႄႉ ဢမ်ႇႁူႉၼႃႇ။ ဢူၺ်း ၼွင်ႉ ၸႂ်ႈၵူၼ်းတႆးႁႃႉၼႆႉ။ ၸႂ်ႈၶႃႈဢေႃႈ။ ဢေႃႈ ယူႇဝႃႈ ၸႂ်ႈၵူၼ်းတႆးၼႃႇ ယူႇဝႃႈပဵၼ်ၵူၼ်းႁၢင်ႈလီၼႆၵႃႈ။ ၵူၼ်းတႆးႁဝ်းၵေႃႈ ႁၢင်ႈလီယူႇၶႃႈလူး။ ဢေႃႈ မႅၼ်ႈယဝ်ႉၼေႃႈ ၵူၼ်းတႆးႁဝ်းၼႆႉ ၵမ်ႈပႃႈၼမ် ၶဝ်ႁၢင်ႈလီၼေႃႈ။ ၸဝ်ႈၶႃႈ။ ၵူၺ်းဢၼ်ႁၢင်ႈလီၼႆႉ ႁဝ်းဝႃႈၼွင်ႉႁၢင်ႈလီ ႁဵတ်းပိူၼ်ႈၼၼ်ႉၼႃႇ ပီႈဝႃႈၼႃႇ။ မေႃယွင်ႈၼႃႇ။ ဢေႃႈ ယဝ်ႉၼွင်ႉမႃးလႄႇၵေႃႉလဵဝ်ၵူၺ်းၼႃႇ။ ၸဝ်ႈၶႃႈ မႃးလႄႇၵေႃႉလဵဝ်ၵူၺ်း။ ဢူဝ်း ႁၢင်ႈၵၢင်မွၼ်းၼႆႉ မႃးလႄႇၵေႃႉလဵဝ်ၵူၺ်း ဢမ်ႇၵူၼ်ႇၼႃႇ ႁႂ်ႈပီႈသွင်ၼႃႇ ၵူၼ်းဢႃႇသွင်ႁႃႉ။ လႆႈၶႃႈ ၶိုၼ်းၵၼ်တင်းၵေႃႉႁၵ်ႉဝႆႉယဝ်ႉ။ မီးၵေႃႉႁၵ်ႉၵေႃႈ ဢမ်ႇၼပ်ႉတဵမ်ၵႆ ႁႃထႅင်ႈၼၼ်ႉၼႃႇၵၼ်ၼေႃႈ။ ဢမ်ႇပႆႇယၢမ်ႈႁူႉၸၵ်းမိူၼ်ၵၼ် ၵိုင်ႇၵၢင်ႁူပ်ႉၺႃးၵမ်ႈပေႃးဢွၼ်တၢင်း လိူၵ်ႈလိူၵ်ႈလႆႈထူပ်းၵၼ် မိူဝ်ႈပီႈလႆႈတူၺ်းႁၼ် သင်ႁၼ်ၼေႃႈ။ ၼွင်ႉ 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 ၸွင်ႇၸႂ်ႈၵူၼ်းတႆးႁႃႉ။ ၸႂ်ႈၶႃႈဢေႃႈ။ ဢေႃႈ ယၢမ်းလႂ်တေႃႇဢိတ်းၼႃႇ။ ဢေႃႈၶႃႈ လႆႈၶႃႈဢေႃႈ။ ဢေႃႈ ၸွင်ႇၼွင်ႉပႆႇမီးၽူဝ်ၼႆႉ။ ပႆႇမီးၶႃႈ။ တႄႇဝႃႈမီးၽူဝ်လႄႈၵေႃႈ ႁွင်ႉယၢမ်းပႆႇမီးၶႃႈၼႃႇ။ ဢေႃႈ ႁဵတ်းၼၼ်ႁႃႉ။ ဢေႃႈၶႃႈ။ ပိူၼ်ႈတႄႉ မႅၼ်ႈတၢင်းပီႈဢိတ်းၼိုင်ႈၼၼ်ႉတႄႉ။ ပေႃးၼၼ် ၶမ်ႈၼႆႉ ပီႈယွၼ်းမိူဝ်းႁဵတ်းၽၵ်းလဵင်ႉတီႈႁွင်ႈၸွင်ႇလႆႈၼႄႇ။ ပေႃးၼၼ် ၼွင်ႉတေယွၼ်းၼႃႈထူင်းၵၼ်ၶႃႈၼႃႇ။ ဢေႃႈ လႆႈၶႃႈလႄႈ။ ဢေႃႈ ႁႄႇလူဝ်ႇ ၶမ်ႈၼႆႉ တေမႃးၵိၼ်ၶဝ်ႈၵႃႈႁိူၼ်းယူႇၶႃႈႁႃႉ။ ဢေႃႈ တေမႃးႁိူၼ်းဢိတ်းၼိုင်ႈ။ ဢေႃႈၶႃႈ။ သူလၢတ်ႈတေႃႇၽႂ်ဢႃႈ။ လၢတ်ႈတေႃႇတႆးၵေႃႉၶႃႈ။ လၢတ်ႈတေႃႇတႆးၵေႃႉ။ ဢေႃႈ ပေႃးၼၼ်ၵေႃႈ ႁဝ်းမိူဝ်းႁဵတ်းၽၵ်းလဵင်ႉသူလႆႈၼေႃႈ ၶမ်ႈၼႆႉၼေႃႈ။ ဢေႃႈ လႆႈၶႃႈ ဢေႃႈ။ ၵႃႈ ပေႃးၼၼ်ဝႃႈ ႁဝ်းၵႂႃႇသိုဝ်ႉၽၵ်း။ ဢေႃႈၶႃႈ။ ၽၢႆႇၼၼ်ႉသူ မိူဝ်ႈၵီႈႁဝ်းၶဝ်ႈမႃးၼႆႉ ယိၼ်းသဵင်ၵူၼ်းၸၢႆးၼႃႇ ၽၢႆႇၼၼ်ႉ တႃႇႁၼ်ဝႅပ်ႉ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 ၼႃႇ။ မီး။ ႁိုဝ်ဝႃႈမီးဢႃႈ မိူဝ်ႈၵီႈတၼ်းႁၼ်ၼႃႇ။ မီးၽႂ်လူး။ မီးဢႃႈ ႁိုဝ်ဝႃႈမီး မၼ်းတိုၼ်းမီးၼၼ်ႉၼႃႇ။ မၼ်းဢမ်ႇမီး။ ဢူဝ်ႈ တႃႇႁၼ်မိူဝ်ႈၵီႈ လႅၼ်ႈဢႃႈ ပႅပ်ႉတၢင်းလင်ၽႃႉၼႆႉ မၼ်းၸၢင်ႈမီးလႅဝ်တူၺ်းလူး။ ၼႆႉ မၼ်းၸၢင်ႈၼႆႉ ပဵၼ်ၽႂ်ၼႆႁႃႉ။